ဢေႃႈၶႃႈ မႃးႁူပ်ႉထူပ်းၸွမ်းၶႃႈ သႅင်ယိင်းထုင်ႉဢူးပေႇ မွၵ်ႇၸမ်ၶမ်းသႃႇ မႄႈႁိူၼ်းၼုမ်ႇၼႆၶႃႈၼေႃႈ။ ဢေႃႈၶႃႈ ဝၼ်းမိူဝ်ႈၼႆႉၵေႃႈ ၶႃႈယိင်းတေမႃးယွၼ်းတွပ်ႇပၼ် ၶွမ်းမႅၼ်ႉ ပီႈသၢင်ၵူၼ်းႁၢင်ႈလီၶဝ် တီႈၶဝ်ထၢမ်မႃးဝႆႉဝႃႈ ႁဝ်းၶႃႈၶႂ်ႈထၢမ်မႄႈႁိူၼ်းၼုမ်ႇၶဝ် ၼပ်ႉပၼ်ဢိတ်းၶႃႈ ၼႆၶႃႈၼေႃႈ။ 50 မူးပၢႆမူး ယဝ်ႉၵေႃႈ 60 ပႄးပၢႆပႄး 120 မၢတ်ႈပၢႆမၢတ်ႈ တင်းမူတ်းမီးၵႃႈႁိုဝ်ၶႃႈ တွပ်ႇပၼ်ဢိတ်းၼိုင်ႈၶႃႈ ၼႆၶႃႈဝႃႈၼေႃႈ။ ဢေႃႈၶႃႈ ၶႃႈသႅင်ယိင်းထုင်ႉဢူးပေႇၵေႃႈ ယၢမ်းလဵဝ်ၵေႃႈ ယူႇဝႆႉၼႂ်း 29 ၼႆၶႃႈၼေႃႈ၊ 30 ၵေႃႈဢမ်ႇပႆႇတဵမ်ၶႃႈ။ ပေႃးၸိူင်ႉၼၼ်ၵေႃႈ ၽွင်းယၢမ်းၶႃႈယိင်းၵိူတ်ႇၵေႃႈ ၶႃႈယိင်းၵေႃႈဢမ်ႇတၼ်းလႆႈၵိူတ်ႇ ပိူၼ်ႈၼပ်ႉမူးၼပ်ႉပႄးဢၼ်ၼႆႉၼႆၶႃႈၼေႃႈ။ ယဝ်ႉၵေႃႈ ဢမ်ႇလႆႈႁဵၼ်းထိုင်ၶၼၢတ်ႈ လႆႈမႃးၼပ်ႉမူးၼပ်ႉပႄး ႁဵတ်းၸိူင်ႉၼႆၼႆၶႃႈၼေႃႈ။ တွၼ်ႈတီႈၶႃႈယိင်းၵိူတ်ႇၵေႃႈ တၼ်းၵိူတ်ႇလႆႈသႂ်ႇၺႃး ဝၢင်ႁႃႈပျႃး လႄႈၵေႃႈ ဝၢင်ၶၢၼ် ဝၢင်ႁႃႈတွင်ႇၼႆၶႃႈၼေႃႈ။ ဢေႃႈၶႃႈ ယဝ်ႉၵေႃႈ ႁႃႈၶၢၼ်ၼိုင်ႈၸွႆႉၶိုၼ်ႈမႃးၼႆၶႃႈၼေႃႈ။ ဢေႃႈၶႃႈ ဢမ်ႇပဵၼ်သင်ၶႃႈ ယိင်းၵေႃႈတေၶတ်းၸႂ်တွပ်ႇပၼ်ၼႆၶႃႈၼေႃႈ။ ဢေႃႈၶႃႈ ၵွၼ်ႇတီႈတေၵႂႃႇတွပ်ႇပၼ်ၼႆၵေႃႈ ပီႈၼွင်ႉႁဝ်းၶဝ်ၸွႆႈ ပေႃးဝႃႈမီးတၢင်းႁၼ်ထိုင်ၸိူင်ႉႁိုဝ် ယၢမ်ႈၼပ်ႉယၢမ်ႈၵိူတ်ႇတၼ်း ဢၢၼ်ႇမဵတ်ႉမူးမဵတ်ႉပႄးၼႆၵေႃႈ ၶႅၼ်းတေႃႈမႃးတွပ်ႇပၼ်ၼႂ်းၶွမ်းမႅၼ်ႉၼမ်ၼမ်ၼႆၶႃႈၼေႃႈ။ ယဝ်ႉၵေႃႈ ၶႅၼ်းတေႃႈ တိတ်းတၢမ်းပၼ်ၼမ်ၼမ် ယဝ်ႉၵေႃႈ ၵူတ်းသျႄးပၼ်ၼမ်ၼမ်ၼႆၶႃႈၼေႃႈ။ ယဝ်ႉၵေႃႈ ၽိူမ်ႉဝီႇတီႇဢူဝ်ႇပူတ်ႇလူင်း ၼႂ်းဝီႇတီႇဢူဝ်ႇပူတ်ႇၼမ်ၼမ်ၼႆၶႃႈၼေႃႈ။ ဢေႃႈၶႃႈ ယွၼ်ႉပိူဝ်ႈဝႃႈ ၶႃႈယိင်းၵေႃႈတိုၼ်ႇတဵၼ်ႈၶႃႈၼေႃႈ တေမႃးတွပ်ႇၶွမ်းမႅၼ်ႉဢၼ်ၼႆႉၼႆၶႃႈၼေႃႈ။ ယွၼ်ႉပိူဝ်ႈဝႃႈ ဢမ်ႇလႆႈၵိူတ်ႇတၼ်း ဢမ်ႇလႆႈၸၢႆႇသေပွၵ်ႈၼၼ်ႉၼႃႇၼေႃႈ။ ဢေႃႈၶႃႈ ဢေႃႈၶႃႈၼေႃႈ တေမႃးတွပ်ႇပၼ်ၵေႃႈလႆႈယူႇၶႃႈၼႃႇ။ ဢေႃႈၶႃႈ သွင်ပႄးၼႆႉၵေႃႈ တေမီးၼိုင်ႈမူးၼႆၶႃႈၼေႃႈ။ ဢေႃႈၶႃႈၼေႃႈ သွင်ပႄးမီးၼိုင်ႈမူး ယဝ်ႉၵေႃႈ သွင်မူးသမ်ႉမီးၼိုင်ႈမၢတ်ႈၼႆၶႃႈၼေႃႈ။ သွင်မူးမီးၼိုင်ႈမၢတ်ႈၶႃႈၼႃႇ။ ပေႃးၸိူင်ႉၼၼ်ၵေႃႈ သွင်မူးမီးၼိုင်ႈမၢတ်ႈ ယဝ်ႉၵေႃႈ သီႇမၢတ်ႈသမ်ႉမီးၼိုင်ႈပျႃးၼႆၶႃႈၼေႃႈ။ သီႇမၢတ်ႈသမ်ႉမီးၼိုင်ႈပျႃး ယဝ်ႉၵေႃႈ 40 မၢတ်ႈသမ်ႉမီးၼိုင်ႈၶၢၼ်ၼႆၶႃႈၼေႃႈ။ ဢေႃႈၶႃႈ 40 မၢတ်ႈသမ်ႉမီးၼိုင်ႈၶၢၼ် ယဝ်ႉၵေႃႈ 80 မၢတ်ႈသမ်ႉမီးႁႃႈတွင်ႇၼႆၶႃႈၼေႃႈ။ 80 မၢတ်ႈသမ်ႉမီးႁႃႈတွင်ႇၼႆၶႃႈၼေႃႈ။ ယဝ်ႉၵေႃႈ 80 မၢတ်ႈမီးႁႃႈတွင်ႇ ယဝ်ႉၵေႃႈ 20 မၢတ်ႈသမ်ႉမီးႁႃႈပျႃးၼႆၶႃႈၼေႃႈ။ 20 မၢတ်ႈမီးႁႃႈပျႃး ယဝ်ႉၵေႃႈ သွင်ပျႃးမီး သွင်ပျႃးပၢႆမၢတ်ႈ ဢႃႇလႆႈဝႃႈ သွင်ပျႃးပၢႆမၢတ်ႈ လႄႈၵေႃႈ ၼိုင်ႈမူး ၼိုင်ႈမၢတ်ႈ လႄႈၵေႃႈ ၼိုင်ႈမူးပၢႆပႄး ယဝ်ႉၵေႃႈ မၼ်းၵေႃႈတေပဵၼ်သီႇမူးၼႆၶႃႈၼေႃႈ။ ၼပ်ႉၵႂႃႇၼပ်ႉမႃး ၵႂၢင် ဢႃႇလႆႈဝႃႈ ဢႃႇလႆႈဝႃႈ မႃးထၢမ်ၵၼ် လွင်ႈမဵတ်ႉမူးမဵတ်ႉပႄး ၵိူတ်ႇၵေႃႈဢမ်ႇတၼ်းၶႃႈၼေႃႈ။ ဢေႃႈၶႃႈ ပေႃးၸိူင်ႉၼၼ်ၵေႃႈ ၵႂၢမ်းတွပ်ႇမၼ်းၵေႃႈ တေပဵၼ်ယူႇဝႃႈ ယၢင်ႇၵေႃႈ 50 မူးပၢႆမူး 60 ပႄးပၢႆပႄး 120 မၢတ်ႈပၢႆမၢတ်ႈၼႆၶႃႈၼေႃႈ။ ၵႂၢမ်းတွပ်ႇမၼ်းၵေႃႈ တေမီးယူႇဝႃႈ လႆႈမႃး ဢေႃႈၶႃႈ ပေႃးတူၺ်းယဝ်ႉၵေႃႈ ယႃႇပေလိုမ်းၶူဝ်တမ်းၶႃႈၼႃႈ။ ယႃႇပေလိုမ်းၶူဝ်ၸွမ်း ယဝ်ႉၵေႃႈ ယုမ်ႉၸွမ်း ယဝ်ႉၵေႃႈ ဝူၼ်ႉၸွမ်းၶႃႈၼေႃႈ သမွင်ဝူၼ်ႉၸွမ်း။ ဢေႃႈၶႃႈ ပေႃးၸိူင်ႉၼၼ်ၵေႃႈ ၵႂၢမ်းတွပ်ႇမၼ်းၵေႃႈ တေမီးယူႇဝႃႈ သၢမ်ၶၢၼ်ပၢႆၸဵတ်းပျႃးၶႂၢႆးၼႆၶႃႈၼေႃႈ။ ဢေႃႈၶႃႈ တေႃႇပႆယဝ်ႉၶႃႈၼႃႈ ယိၼ်းၸူမ်းၼမ်ၼမ်ၶႃႈ တီႈပီႈသၢင်ၵူၼ်းႁၢင်ႈလီႁဝ်းထၢမ်မႃးၼႆၶႃႈၼေႃႈ။ ဢေႃႈၶႃႈ ၵႂၢမ်းတွပ်ႇဢၼ်ၼႆႉၵေႃႈ ဢမ်ႇၸႂ်ႈတၢင်းဝူၼ်ႉၶွင်ၶႃႈယိင်းၼင်ႇၵဝ်ႇၶႃႈၼေႃႈ။ ယွၼ်ႉပိူဝ်ႈဝႃႈ ပႆသိုပ်ႇသႃ ပႆႁဵၼ်းမႃးၸၢၵ်ႇမႄႈၼႆၶႃႈၼေႃႈ။ မႄႈၸဝ်ႈၵျေးၸူး ပဵၼ်ၵူၼ်းသွၼ်မႃးၼႆၶႃႈၼေႃႈ။ ယဝ်ႉၵေႃႈ ၸင်ႇၵွႆႈဢဝ်မႃးတွပ်ႇပၼ် ပီႈသၢင်ၵူၼ်းႁၢင်ႈလီႁဝ်းၼႆၶႃႈၼေႃႈ။ သင်ဝႃႈ ၵဵဝ်ႇၶလိပ်ႉၼႆႉ ယဝ်ႉၵေႃႈ ၶလိပ်ႉၼႆႉ ပၼ်တၢင်းႁူႉတၢင်းႁၼ် ပၼ်ၶေႃႈလႅၵ်ႈလၢႆႈ ပီႈၼွင်ႉၶဝ်ၼႆၵေႃႈ ယႃႇလိုမ်းၵူတ်းသျႄး လႄႈ ၵူတ်းတိတ်းတၢမ်းပၼ်ၼမ်ၼမ်ၶႃႈၼႃႈ။ ဢေႃႈၶႃႈ တၢင်ႇပွၵ်ႈမႃး လႅပ်ႈတေမီးလွင်ႈလီလီ လွင်ႈလီလီ တင်းၼမ်တင်းလၢႆ ၼမ်လိူဝ်သေၼႆႉတႄႉ။ ဢေႃႈၶႃႈ ယိၼ်းၸူမ်းၼမ်ၼမ်ၶႃႈ။ မႂ်ႇသုင်ၶႃႈ ပၢႆႉပၢႆး။